ၸႃႉမီးၵႂႃႇ။ ဝိၺိၺ်ႇတိ ဢဝ်ၸႂ်ႁူႉ ၸႂ်ၸွႆႈႁူႉဢဝ်ၼၼ်ႉ ဝိၺိၺ်ႇတိ။ ပိင်ႇၺႃႇတိ ဢၼ်ဝႃႈ ပႆႇၸႂ်ႈၵွၼ်ႇၼၼ်ႉ။ ပေႃးပိင်ႇၺႃႇတိၼႆႉတႄႉ တေလႆႈႁူႉၸိူင်ႉၼင်ႇ ၽြႃးပဵၼ်ၸဝ်ႈ ၸႂ်ႉတူၺ်းသၽႃႇဝတြႃးၼၼ်ႉ ၼၼ်ႉၵွၼ်ႇ။ ဢၼ်ပိင်ႇၺႃႇတိၼၼ်ႉၵွၼ်ႇ ၸင်ႇတေၸႂ်ႉဝိပသ်သၼႃႇယဝ်ႉ ၸင်ႇတေၸႂ်ႉၽႃႇဝၼႃႇယဝ်ႉ ၼႆ ၽြႃးပဵၼ်ၸဝ်ႈႁေႃးတေႃႇမူႇဝႆႉ။ ၸႂ်တႄႉ ၼင်ႇတၢင်းႁၼ်ႁဝ်း မုၼ်ၸဝ်ႈၸင်ႇၶႂ်ႈႁႂ်ႈႁဵတ်း ၸိူင်ႉတၵႃႇတၵႃႇမႃး ႁဝ်းဢၼ်ၵျၢင်ႉမႃး သတိပထၢၼ်ႇၼႆႉ ဢလူဝ်ႇသၼ်ႇတႃႇႁဝ်းမုၼ်ၸဝ်ႈတႄႉ တၢင်းလိူၵ်ႈတူၺ်းၼႃႇ လိူၵ်ႈတူၺ်းၵူႈမဵဝ်းယဝ်ႉ ဝိၺိၺ်ႇတိ ပိင်ႇၺႃႇတိ ၼၼ်ႉၼႃႇ ႁႂ်ႈမၼ်းလႆႈဝႆႉသေၵမ်းၼႆယဝ်ႉလႄႈ ႁႂ်ႈဢဝ်ပိင်ႇၺႃႇတိၼၼ်ႉ ဢဝ်ပိင်ႇၺႃႇႁူႉသႂ်ႇ ႁူႉသႂ်ႇ။ ၽြႃးပဵၼ်ၸဝ်ႈၵေႃႈ ၸႂ်ႉတူၺ်း ဢၼ်မိူဝ်ႈဢၼ်ၽွင်း ရုပ်ႈတြႃး ၼၢမ်ႇတြႃး သင်ႇၶႃႇရတြႃး ပဵၼ်လူႉ ပဵၼ်လူႉၼၼ်ႉ ႁႂ်ႈႁူႉၸွမ်းၵၼ်ၼၼ်ႉ ၸင်ႇလႆႈၸႂ်ႉၽႃႇဝၼႃႇၼႆႉ။ ၸင်ႇဝႃႈ တႃႇၶၢမ်ႇ တႃႇၸၢင်ႇ တႃႇလွတ်ႈဝႃႈ။ တႃႇၶၢမ်ႇမၼ်းဝႃႈ ၽႂ်ၵေႃႈဢမ်ႇႁဵတ်းသေၵေႃႉ။ ပႃႇၼႃႇတိပႃႇတႃႇ တိၼ်ႇၼႃႇ ၵႃႇမေႇသု မုသႃႇ သုရႃႇ ၽႂ်ၵေႃႈဢမ်ႇႁဵတ်း။ ၼၼ်ႉပဵၼ်တႃႇၶၢမ်ႇဢႃႈ။ ဢွၼ်ၵၼ်ပဵၼ်ငိူင်ႉပိူင်ႈ ပႅတ်ႈတၢင်းၽႂ်မၼ်းသေလႄႈ ပဵၼ်မႃးယဝ်ႉ ၽႂ်မၼ်းယဝ်ႉယဝ်ႉ ၼၼ်ႉတႃႇၶၢမ်ႇၼၼ်ႉ။ တႃႇၸၢင်ႇၼႆႉၵေႃႈ ပဵၼ်လႂ်လႃႇၼႆ ၸိူင်ႉတၵႃႇတၵႃႇမႃႉၶဝ် ဢွၼ်ၵၢပ်ႈသွမ်းၵၢပ်ႈပၢၼ်း လူႇတၢၼ်းႁေ မိူဝ်ႈၵႆႈၼၼ်ႉ ၸႃႉၵႂႃႇၼၼ်ႉ ၵႃႈၶဝ်ႈၶဝ်လင်ပူၼ်ႉမႃးၼၼ်ႉလႄႈသင် ယၢမ်းတေႃႇမိူဝ်ႈၼႆႉၼၼ်ႉလႄႈသင် ဢဝ်ၼႆႉၵႂႃႇၼၼ်ႉၼၼ်ႉလႄႈသင် ၵူႈပႆႇလူႉပႆႇႁၢႆပႆႇတၢႆ ဢၼ်ႁဝ်းလူႇတၢၼ်းၼၼ်ႉ ႁဝ်းၸၵ်းၶၢၼ်းဢဝ်လီ သိုပ်ႇၵႂႃႇ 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 တီႈၵိင်ႇၼၼ်ႉ ဢၼ်လူႇတၢၼ်းတႃႇၼၼ်ႉ ၼမ်ၼမ်ၵီႈၵီႈ တင်းမူတ်းတင်းသဵင်ႈ ၼၼ်ႉပဵၼ်တႃႇၸၢမ်ႇဢႃႈ။ တႃႇၶၢမ်ႇယဝ်ႉတႃႇၸၢမ်ႇ ပွၼ်းၸၢမ်ႇၸွင်ႇယၢဝ်းဢႃႈၼႆႉ ယၢဝ်းဢႃႈ။ ပွၼ်းၸၢမ်ႇမၼ်းၼႆႉ တေယၢဝ်းလိၵ်ႈတိၵ်ႈ။ ဢမ်ႇလီၸၢမ်ႇၼႆႉ လီၸၢမ်ႇဝႃႈ ၸူဝ်ႈပႆႇလႆႈၼိပ်ႉပၢၼ်ႇလႆႈ ယူႇၼႂ်းၼၼ်ႉသေလႄႈ ဢဝ်ဢႃႈ။ တေလႆႈမိူၼ်ၸိူင်ႉၶီႇႁိူဝ်းၶၢမ်ႈၼမ်ႉ။ ပေႃးဢမ်ႇမီးႁိူဝ်းၵၼ်ၼႆၵေႃႈ သမ်ႉဢမ်ႇပူၼ်ႉၼမ်ႉၵဝ်ႇ။ ပေႃးဢမ်ႇမီးၸရိတ်ႉၵိၼ်တၢင်းႁဝ်းၼႃႇ ႁဝ်းဝႃႈတႃႇၸၢမ်ႇၼၼ်ႉၼႆၵေႃႈ သမ်ႉတေဢမ်ႇပူၼ်ႉလႆႈၵဝ်ႇ။ ၼႂ်းဝႆးဢေႃးၶႃႉလူင်ၼၼ်ႉ တေလႆႈၶီႇႁိူဝ်းသေလႄႈ ၵႂႃႇၼၼ်ႉယဝ်ႉ။ မိူၼ်ၸိူင်ႉၼင်ႇႁိူဝ်းၼၼ်ႉဝႃႈ တႃႇၸၢမ်ႇ တႃႇလွတ်ႈဢၼ်ဝႃႈ မိူၼ်ၸိူင်ႉႁဝ်းပူၼ်ႉၼမ်ႉၼၼ်ႉယဝ်ႉ။ ၽႃႇဝၼႃႇၼႆႉ ပဵၼ်တႃႇလွတ်ႈယဝ်ႉဝႃႈ၊ ၽႃႇဝၼႃႇပဵၼ်တႃႇလွတ်ႈ၊ ဢၼ်ပိင်ႇၺႃႇႁူႉၼၼ်ႉ ပဵၼ်တႃႇလွတ်ႈယဝ်ႉ။ ဢၼ်ႁူႉသႂ် ႁူႉသႂ်ၸိူင်ႉၼၼ်ၼၼ်ႉ ၽြႃးပဵၼ်ၸဝ်ႈၵေႃႈ ၸႂ်ႉတွင်းၸႂ်ႉႁူႉဢၼ်ၼၼ်ႉၼႃႇ။ ပေႃးတေဢဝ်ၸႂ်ဝိၺိၺ်ႇႁူႉဢဝ်ၸိူင်ႉၼၼ်ၵူၺ်းလႄႈ လႆႈဝႃႈမၼ်းယဝ်ႉၼႆ ၸိုဝ်ႈ မိူဝ်ႈၼၢင်းဝိသႃႇၶႃႇၶဝ် သထေးၼႃႇထပိၼ်ႇၶဝ်ၼႃႇ မိူဝ်ႈၽွင်းၼင်ႇၼၼ်ၼၼ်ႉၸိုင် မၼ်းပဵၼ် ဢၶဵတ်ႈ ဢုၵ်ႉၶႃႇတိတိင်ႇယုပုၵ်ႉၵူဝ်ႇ ဝိပိၼ်ႇၸိတိင်ႇယုပုၵ်ႉၵူဝ်ႇ မိူဝ်ႈဢၶဵတ်ႈၼၼ်ႉယဝ်ႉ ၼႂ်းသႃႇသၼႃႇပုတ်ႉထၸဝ်ႈၼႆႉ ၵိုတ်းၸၼ်ႇၼေႇယပုၵ်ႉၵူဝ်ႇၵေႃႈယဝ်ႉ ဢုၵ်ႉၶႃႇတိတိင်ႇယုပုၵ်ႉၵူဝ်ႇ ဢၼ်ဝႃႈၼၼ်ႉ လႆႈယိၼ်းၽြႃးပဵၼ်ၸဝ်ႈႁေႃးတေႃႇမူႇ ၶွင်ႇၵမ်ဝႆႉ လႆႈယိၼ်းသဵင်မၼ်း ၵမ်ဝႆႉလႄႈ ဢၼ်လႆႈမၵ်ႉတြႃး ၽူဝ်ႇတြႃးၵေႃႈ မိူၼ်ၸိူင်ႉၼၢင်းဝိသႃႇၶႃႇၶဝ် သထေးၼႃႇထပိၼ်ႇၶဝ် ၸႃႉၵႂႃႇ ၼၢင်းၵႃႇလီႇဢွၼ်ႇၶဝ်ၸိူဝ်းၼၼ်ႉ ၵႅပ်ႉဢွၼ်ႇၵမ်ဝႆႉလႆႈဝႃႈၼၼ် ၵွပ်ႈပိူဝ်ႈ ဢုၵ်ႉၶႃႇတိတိင်ႇယုပုၵ်ႉၵူဝ်ႇ မိူဝ်ႈၶဵတ်ႈၼၼ်ႉ ဝိပိၼ်ႇၸိတိင်ႇယုပုၵ်ႉၵူဝ်ႇယူႇ ထွမ်ႇဢဝ်တီႈၵႅပ်ႈမၼ်းဝႆႉ ဢမ်ႇပွင်ႇ ဢမ်ႇလႆႈတြႃးသင် သေႃးတႃႇပၼ်ႇ သၵတႃႇၵၼ်ႇ တူၵ်းဢမ်ႇႁွတ်ႈဢမ်ႇထိုင်လႆႈ သေလႄႈ ပေႃးထွမ်ႇဢဝ်တီႈၵႂၢင်ႈမၼ်းမႃး ဢၼႃႇၵႃႇထိပႄႇ သၽေႃးသၽႃႇဝမၼ်းမႃး ၶဝ်ႈၸႂ်ၶဝ်ႈၶေႃးလီငၢမ်းမႃး ၸင်ႇတေလႆႈတြႃးၵႂႃႇ။ ဢၼ်ၸိူဝ်းၼၼ်ႉႁွင်ႉဝႃႈ ဝိပိၼ်ႇၸိတိင်ႇယုပုၵ်ႉၵူဝ်ႇ။ ၸိူဝ်းၼၼ်ႉၸိုင် ဢၶဵတ်ႈတေႃႈလဵဝ်ၼႆႉ မီးယဝ်ႉဢႃႈ။ ပိင်ႇၺႃႇသိသူတော်ကောင်းၶဝ်ၸဝ်ႈ ၸဝ်ႈသြႃႇတေႃႇလႅတ်ႇတီႈဝႃႈ မၼ်းဢမ်ႇပေႃးလၢတ်ႈယဝ်ႉဢႃႈ၊ မၼ်းဢမ်ႇပေႃးလၢတ်ႈယဝ်ႉ ၸဝ်ႈသြႃႇတေႃႇလႅတ်ႇတီႈတႅမ်ႈဝႆႉ မီးယူႇဢိတ်းဢိတ်း ဢမ်ႇပေႃးလၢတ်ႈ။ ၸဝ်ႈသြႃႇတေႃႇမၢင်ၵူၼ်းၼႆႉ သမ်ႉမႃးပျေႃးပႃးလႄႈ ၼႆၵေႃႈဝႃႈ ဢမ်ႇပေႃးလၢတ်ႈ ဝႃႈၼႆဢႃႈ။ တႄႇဝႃႈ တေႃႈလဵဝ်ပဵၼ်သင် ပဵၼ်ၼေႇယၶဵတ်ႈ၊ ၼေႇယၶဵတ်ႈၼႆႉ တေလႆႈၵျၢင်ႉဢဝ်ၵွၼ်ႇ ၸင်ႇတေလႆႈ ဢဝ်ပိင်ႇၺႃႇႁူႉသႂ်ႇ ၼၼ်ႉၵွၼ်ႇၼႃႇ မၼ်းၸင်ႇတေလႆႈၼႆႉ ၼႆႉပဵၼ်ၼေႇယၶဵတ်ႈ ၸင်ႇဝႃႈၵမ်းၼႆႉ။ တေႃႈလဵဝ်ၼႆႉ ဢွၼ်ၵၼ်ၵျၢင်ႉဢဝ်ၵမ်ဢဝ်ၸိူင်ႉၼႆ။ ပေႃးၼႆ တေႃႈလဵဝ်ၵူၺ်းၼႆႉ မိူဝ်ႈပၢၼ်လၵ်းထတ်းတေႃႇမုၼ်ၶမ်းၽြႃးပဵၼ်ၸဝ်ႈႁဝ်း ဢၼ်လႆႈ ဢုၵ်ႉၶႃႇတိတိင်ႇယုပုၵ်ႉၵူဝ်ႇ ဝိပိၼ်ႇၸိတိင်ႇယုပုၵ်ႉၵူဝ်ႇ ထွမ်ႇဢဝ်တီႈၵႅပ်ႈသေလႄႈလႆႈ ထွမ်ႇဢဝ်တီႈၵႂၢင်ႈသေလႄႈလႆႈၼၼ်ႉ မၼ်းၵီႈၼႅၼ်ႈၵေႃႈ ဢမ်ႇပေႃးၼမ်ၵႃႈႁိုဝ်။ တူၺ်းဢဝ်ၸႂ်ၶူးပႃႇလမထေႇၶဝ်ၸဝ်ႈလႄႈ ၵျၢင်ႉၵျၢင်ႉတႃပေႃးမွတ်ႇ။ ၸဝ်ႈမႁႃႇတေႇဝၶဝ်ၸဝ်ႈ ၵျၢင်ႉပဵၼ် 30 ပီ 29 ၼႆၵေႃႈဝႃႈ ၸဝ်ႈမႁႃႇၼႃႇၵၶဝ် ၵျၢင်ႉပဵၼ် 60 ပီ ၸႃႉမီးဝႃႈ ရႁၢၼ်း 60 ဢွၼ်ၵႂႃႇ ၵျၢင်ႉၵႂႃႇလွႆ ရႁၢၼ်းၶျွၵ်ႉၵိၵ်ႉၸိူဝ်းၼၼ်ႉ မႃႇတရႃႉ မႃႇတႃႇ လႆႈလုမ်းလႃးၶဝ်ၸိူဝ်းၼၼ်ႉၼႆ သင်ၼႆ ဝတ်ႉထုမၼ်းၼမ်ၸႃႉၸႃႉ ပုၵ်ႉၵူဝ်ႇၶဝ် ၸိူဝ်းၼၼ်ႉ ၵျၢင်ႉဢဝ်လွၼ်ႉလွၼ်ႉဢႃႈ။ ၵျၢင်ႉဢဝ်လွၼ်ႉလွၼ်ႉၼႃႇ ရႁၢၼ်း 60 ရႁၢၼ်း 30 ၵႂႃႇၵျၢင်ႉမႃးႁေ ပုတ်ႉတြႃးမႃး မိူဝ်ႈထိုင်မိူဝ်ႈမၼ်းလႆႈတႄႉ ၵမ်းဢွၼ်ႇၵွႆး ၵမ်းဢွၼ်ႇၵွႆး ပွၼ်းတေလႆႈတႄႉ ၵွပ်ႈပိူဝ်ႈပဵၼ်ဢၵျူဝ်းဢၼ်ၵျၢင်ႉၼၼ်ႉၼႃႇ ၵွပ်ႈပိူဝ်ႈဢၵျူဝ်းဢၼ်ၵျၢင်ႉၼၼ်ႉ လၢတ်ႈၼႄရႁၢၼ်း 60 ပေႃးၼႆ ၼႆႉတႄႉ တၵႃႇၶဝ်ၵေႃႈ ယၢမ်ႈထွမ်ႇၼၼ်ႉ မီးဢၼ်မႃႇတရမႃႇတႃႇသေလႄႈ မႃႇတရမႃႇတႃႇသေလႄႈ ရႁၢၼ်း 60 ၼၼ်ႉ ၵႂႃႇထိုင်ၸမ်ၶဝ်ႈဝႃႇမႃး ၵႂႃႇၽႅဝ်တီႈလွႆ တီႈဝၢၼ်ႈလိၵ်ႈမိူင်းၼၼ်ႉ လၢတ်ႈၼႄ ဝတ်ႉထုတီႈၵႅပ်ႈမၼ်း ၵႂႃႇၺႃးဝၢၼ်ႈၵူၼ်းၼၼ်ႉ မီး 60 လင်ႁိူၼ်းပွင်း 60 ၵေႃႈၽႅဝ်ၵႂႃႇၼၼ်ႉၼႆႉ ၸဝ်ႈႁဝ်းၶဝ်တေၸႃႉၵႂႃႇလႄႈၶႃႈ ၸင်ႇၶဝ်ႈဝႃႇၶဝ်ႈၵမ်ၵိၼ်ၼႆၼႆႉ ႁဝ်းႁႃတီႈမီးပိုင်ႈ တၵႃႇမႃးလူင် တၵႃႇၶဝ် ပေႃးၼႆ ၸဝ်ႈၶဝ် ပူႇသႃႇမဵတ်ႉတႃႇႁဝ်းၶႃႈၵႃႈၼႆႉ ၼႂ်းဝႃႇတၢင်း 3 လိူၼ် ႁဝ်းၶႃႈလႆႈၼႃႇ ထႃႈၵူႈၵႂႃႇလႄႈ သွၵ်ႈတႄႇၵမ်သိၼ်ၼွၼ်းၵျွင်း ႁေႃးပျေႃးပျႃးသႃႇ သင်ႇသွၼ်ထုင်းမႃးပၼ်ႁဝ်းၶႃႈသေၵမ်းၼႆ ရႁၢၼ်းၶဝ်ၸဝ်ႈၵေႃႈ ဝူၼ်ႉၶၢမ်ႇဢဝ်ယဝ်ႉ။ ပေႃးဝူၼ်ႉၶၢမ်ႇဢဝ်ယဝ်ႉ ပေႃးၼႆ ၶဝ်တၵႃႇဝၢၼ်ႈၼၼ်ႉ ၸင်ႇဢွၼ်ၵၼ် ႁဵတ်းၵျွင်းႁေလႄႈ ၼႃႇထႃႈၵူႈၵႂႃႇ ၶဝ်ၸဝ်ႈ ရႁၢၼ်းၶျွၵ်ႉၵိၼ် 60 ၼၼ်ႉ သေယဝ်ႉၼႆ ၸမ်ၶဝ်ႈဝႃႇမႃး မိူဝ်ႈၸမ်ၶဝ်ႈဝႃႇမႃးၼၼ်ႉ ၶဝ်ၸဝ်ႈမႃးၵုမ်ၵွင်ၸီးဝႆးၵၼ် တေႃႈလဵဝ်ၼႆႉ တၵႃႇၶဝ်ၵၼ်ၵေႃႈ လူႁၼ်လုမ်းလႃးႁဝ်း တႃႇၶၼူမ်သွမ်းပၢၼ်း ပေႃးၸၼႃႇတပႃႇယၼႆႉၼမ် ပၼ်မၼ်းလုတ်ႈမၼ်းယွင်ႈၼႆ တၵႃႇၵူႈၵႂႃႇႁဝ်းယဝ်ႉ ႁဝ်းၵေႃႈမႃးႁႃၵျၢင်ႉ တႄႇႁႃတီႈပိုင်ႈဢိင်မႃးၼႆ ပေႃးၸၼႃႇတပႃႇယ တီႈပိုင်ႈဢိင်ၼႆႉ ႁဝ်းၺႃးယဝ်ႉ ၵျွင်းၼႆႉၵေႃႈ ႁဝ်းၺႃးယဝ်ႉ တေႃႈလဵဝ်ၼႆႉ ၵူၺ်းၵႃႈ ႁဝ်းဢွၼ်ၵၼ်ၵျၢင်ႉၶွင်မၼ်း ပႃးၼိုင်ႈလႄႈပႃးၼိုင်ႈ ၵေႃႉၼိုင်ႈလႄႈၵေႃႉၼိုင်ႈၼၼ်ႉ ၽႂ်တေလၢတ်ႈတေႃႇၽႂ် ၽႂ်တေလၢတ်ႈတေႃႇၽႂ် ပေႃးဢလူဝ်ႇဢမ်ႇမီးတႄႉတႄႉဝႃႈၼႆ ၽႂ်တေလၢတ်ႈတေႃႇၽႂ် ၵႂႃႇယူႇႁင်းၽႂ်မၼ်း ၵႂႃႇၵျၢင်ႉႁင်းၽႂ်မၼ်း ၵႂႃႇယူႇၵွႆးၽႂ်ၵွႆးမၼ်း တီႈၽႂ်တီႈမၼ်း ၸဝ်ႈရႁၢၼ်းတူၼ်လူင်ၼၼ်ႉ ႁဝ်းၶႃႈဢွၼ်ၵၼ်ၵျၢင်ႉၸိူင်ႉၼႆၼႆႉ ၸင်ႇလၢတ်ႈပၼ်ရႁၢၼ်းၶဝ် ဢေႃႈ သၽေႃးတူၵ်းၵၼ်လႆႈၵၼ်မူတ်းယဝ်ႉ ဢွၼ်ၵႂႃႇၵျၢင်ႉ ၼႂ်းထိူၼ်ႇတွၼ်းတူၼ်ႈမႆႉတူၼ်ႈတွၵ်ႇ မိူင်းၵျွင်းဢႃးထုၵ်ႇတြႃးၼႆႉ မီး ယႃႇသီႇၵေႃႈ မၼ်းလီၼႃႇ မိူဝ်ႈၽွင်းၼၼ်ႉတႄႉ ၽွင်းယႃႇသီႇ ပေႃးၵၢင်ဝၼ်းၸၢႆးၸင်ႇတူၵ်း ၽူၼ်ၼႆႉ ပေႃးၵၢင်ဝၼ်းၸၢႆးၸင်ႇတူၵ်း မိူဝ်ႈၽွင်းၼၼ်ႉ ၼၼ်ႉလႄႈ ၶဝ်ၸဝ်ႈဝႃႈ ၵျၢင်ႉၵျႃႉ ပေႃးလူႁၼ်လုမ်းလႃး ၶဝ်ၼုမ်ႇသွမ်းပၢၼ်းၼႆႉ မႃႇတရမႃႇတႃႇၼၼ်ႉ ပဵၼ်မႄႈၶိင်းၵႄႇၶဝ်ဝၢၼ်ႈ ၵူၼ်း 60 လင်ႁိူၼ်းၼၼ်ႉ မႃးၼႃႇထႃႈၵူႈပွႆႇၵူႈဝၼ်း ၵူႈဝၼ်း ၽိူဝ်ႇမႃး မႃးၺႃးၵပိယၵေႃႈ ၵပိယၵူႈၵျွင်း ၸဝ်ႈၶဝ်ၵျႃႉလႄႈသဵင်ႈ ၶဝ်ၸဝ်ႈၵႂႃႇႁႃဢႃးထုၵ်ႇတြႃး ဢႃးထုၵ်ႇတြႃးၸိူင်ႉႁိုဝ် ဢေႃႈ ၵႂႃႇႁႃဢႃးထုၵ်ႇတြႃးၼႆၶႃႈၼႃႇ ဢွၼ်ၵႂႃႇမူတ်းယဝ်ႉၶႃႈ ၵႂႃႇလႂ် ၵႂႃႇၽႂ်ၵႂႃႇမၼ်းၶႃႈ ၵႂႃႇၼႂ်းထိူၼ်ႇၸိူဝ်းၼႆႉ တေယူႇႁၼ်ၶဝ်ၸဝ်ႈလႃႇ တေႁႃၶႂ်ႈၵႃႈလႂ် ဢမ်ႇၸၢင်ႈႁႃၶႂ်ႈၶႃႈ ႁဵတ်းႁိုဝ်လႃႇ ႁႂ်ႈၶဝ်ၸဝ်ႈပေႃးၶိုၼ်းမႃး ၶဝ်ၸဝ်ႈလၢတ်ႈၵၼ်ဝႃႈ ပေႃးၽႂ်မီးၵိၸ်ႉၸႃႉဢယေး တွႆႇမွင်းမၢၵ်ႇႁိၼ်ၼႆ ၶဝ်ၸဝ်ႈတေမႃးၶႃႈဝႃႈ ဝႃႈၼႆ။ ၼၢႆးထဝ်ႈၵေႃႈ ဢမ်ႇတႅမ်ႇထွမ်ႇသင်ဢႃႈ၊ ဢဝ်ၶွၼ်ႉတွႆႇမွင်းမၢၵ်ႇႁိၼ်လူင်း တုင်းတုင်းဢဝ်ၼႆ။ ပေႃးၸူဝ်ႈမႆႈသုမ်ႇၼႃႈသုမ်ႇတႃ ၶေႃႈၶေႃႈၶႄႉၶႄႉမႃး ၼႂ်းထိူၼ်ႇၼႂ်းၶိူဝ်းမႃးၼႆ။ သင်ႇၵၢၼ်း ပူၵ်ႉႁူဝ်ပူၵ်ႉၼႃႈႁေ ၶေႃႈၶေႃႈၶႄႉၶႄႉမႃး မႃးၼင်ႈမိူဝ်ႈဢသိင်ႇ တီႈၵျွင်းယဝ်ႉၼႆ။ ၼၢႆးတၵႃႇၼၢႆးထဝ်ႈ မႃႇသရမႃႇတႃႇၼႆႉၵေႃႈ ယူႇတၢင်းၸွၵ်းၽၢၼ်ၼႆႉ လွမ်တူၺ်းၶဝ်ၸဝ်ႈယဝ်ႉ လွမ်တူၺ်း ၸဝ်ႈၶဝ်သင်ၼႆ သင်ႁိုဝ်တၵႃႇမႄႈဢွၵ်ႇ ၸဝ်ႈၶဝ်ၽိတ်းၵၼ်ၼႃႇ ၽိတ်း ႁဝ်းၽိတ်းၵၼ် တၵႃႇမႃးလူင်ဢိူဝ်ႈ ၸဝ်ႈၶဝ်ဢမ်ႇလၢတ်ႈတေႃႇၵၼ်ၼႃႇ ႁဝ်းဢမ်ႇမီးဢလူဝ်ႇ ႁဝ်းဢမ်ႇလၢတ်ႈတေႃႇၵၼ် ၸဝ်ႈၶဝ်ၵႂႃႇလႂ်လႃႇ ႁွႆၼႂ်းထိူၼ်ႇၼၼ်ႉၼႃႇ ၵႂႃႇႁႃဢႃးထုၵ်ႇတြႃး တၵႃႇမႃးလူင် ဢႃးထုၵ်ႇတြႃးၸိူင်ႉႁိုဝ်ၶႃႈ ၵႂႃႇဢႃးထုၵ်ႇတြႃး မႁႃႇသတိပထၢၼ်ႇ ၵႂႃႇၵျၢင်ႉတြႃး လၢတ်ႈၼႄၶႃႈတူၺ်းလူး ပဵၼ်ၸိူင်ႉႁိုဝ်ဝႆႉ ၸႅတ်ႈထၢမ်တီႈၶဝ်ၸဝ်ႈ ၶဝ်ၸဝ်ႈၸင်ႇလၢတ်ႈၼႄ ဢၵျွင်းလွင်ႈတြႃး လွင်ႈႁူႉၸၵ်းတူဝ်ၼၼ်ႉ ၸင်ႇဝႃႈ တြႃးၼႆႉပဵၼ်ၵၢၼ်ႁူႉၸၵ်းတူဝ်ဝႆႉ ၵၢၼ်ႁူႉတူဝ်ဝႆႉ ၵၢၼ်မႁႃႇသတိပထၢၼ်ႇ ပဵၼ်ၵၢၼ်ႁူႉတူဝ်ဝႆႉ ဢမ်ႇလႆႈလူင်လႆႈလိုမ်း လႆႈလိုမ်းတူဝ် ဢမ်ႇလႆႈလိုမ်းႁဵတ်းၶိင်ႇႁဵတ်းၸူဝ်ႈႁဵတ်းယၢမ်း မေႃးၶၵႃႇလင်ႇ ဢၶိၼ်ႇၼိရေႃး ၶိင်ႇၵႃႇလၵုၼၶေႇပယေႇမၼေႇယႃႇ ယၢမ်းၶိင်ႇပေႃးလီၽင်းလၢႆ ဢမ်ႇပၼ်မီးႁေပွၵ်ႈ တေလႆႈမႃးတွင်းႁဵတ်းၸိူင်ႉၼၼ် ၼႆ ဢေႃႈ ပေႃးပဵၼ်မႃးၸိူင်ႉႁိုဝ်ၵေႃႈ ဢၼ်ပေႃးလီမႃးၵေႃႈ တွင်းဢၼ်လီ၊ ဢမ်ႇလီမႃးၵေႃႈ တွင်းဢၼ်လီ၊ မၼ်းႁၼ်တူင်ႉမႃးၵေႃႈ တွင်းဢၼ်တူင်ႉ၊ ဢၼ်လီမႃးၵေႃႈ တွင်းဢၼ်လီ၊ ၵူႈသမ်ႇၵူႈပိူင် မိုၼ်ႇၼိုင်ႈသႅၼ်ပိူင်ၼၼ်ႉ ၼၼ်ႉ တေလႆႈတွင်းဢၼ်ၼၼ်ႉၼႆ လႆႈႁူႉၸၵ်းဢၼ်ၼၼ်ႉ၊ ႁူႉၸၵ်းတူဝ်ၸိူင်ႉၼၼ်ၵေႃႈ တူဝ်ပဵၼ်မႃးၸိူင်ႉႁိုဝ် တေလႆႈႁူႉၸိူင်ႉၼၼ် ဝႃႈၼႆ။ ဢေႃႈ ပေႃးၼၼ် ၸိူင်ႉၼႆ ၶႃႈၼႆႉ ၶႃႈလူး ၸိူင်ႉၶႃႈ မႄႈထဝ်ႈၼႆႉ ၸွင်ႇတေၵျၢင်ႉလႆႈၶႃႈႁိုဝ်ဝႃႈ၊ ၵျၢင်ႉလႆႈယူႇၼႆ။ ပေႃးၵျၢင်ႉလႆႈယူႇၼႆၸင်ႇ ပေႃးၼၼ် သွၼ်မၼ်းၵေႃႈ ၶႃႈၵေႃႈ ၶႃႈတေလႆႈႁဵတ်းႁိုဝ်၊ ပေႃးႁဝ်းႁၼ်ၼႆၵေႃႈ ႁၼ်ယဝ်ႉ။ ပေႃးယဵၼ်ၵေႃႈယဵၼ်ယဝ်ႉ၊ ပေႃးမဵၼ်မႃးၵေႃႈမဵၼ်ယဝ်ႉ၊ ပေႃးႁွမ်မႃးၵေႃႈႁွမ်ယဝ်ႉ။ ပဵၼ်မႃးတၢင်းႁူၼႆႉ ပေႃးယဵၼ်ၵေႃႈယဵၼ်ယဝ်ႉ၊ ပဵၼ်မႃးတၢင်းသူပ်းႁဝ်း ၵိၼ်ႁဝ်းသႂ်ႇၼႆႉၵေႃႈ ပေႃးၵဵဝ်ႇၼႆႉၵေႃႈ ၵဵဝ်ႇယဝ်ႉ ၵဵဝ်ႇယဝ်ႉ ဢွၼ်ႇယဝ်ႉ ဢွၼ်ႇယဝ်ႉ ဢိုၼ်ယဝ်ႉ တူၵ်းၵႂႃႇ ႁႂ်ႈႁူႉၸွမ်း ႁူႉၸွမ်းၵူႈတီႈ။ ပဵၼ်မႃးတီႈတူဝ်ၶူတ်းယဝ်ႉ လႅၼ်းယဝ်ႉ ၸႃႉၵႂႃႇမိူဝ်ႈၼၼ်ႉ ၶူမ်းမၼ်းၵၢႆႇ ၵူႈသမ်ႇၵူႈပိူင်ၼၼ်ႉၼႆၵေႃႈ တွင်းၸွမ်းၸိူင်ႉၼၼ် ၸႂ်ၽူင်ႉၸႂ်ပီမႃး ၶုၵ်းၸႂ်လႆႈ ဢဝ်ၸႂ်ပၵ်းတီႈမၼ်းၵေႃႈ ၶုၵ်းၸႂ်လႆႈ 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 ၽူင်ႉဢဝ် ၽူင်ႉၼႆ ၶိုၼ်းမႃးတွင်းၼႂ်းႁူဝ်ၸႂ်ၸိူင်ႉၼႆ ၸႂ်ၼႆႉ မၼ်းၵႂႃႇႁိုင် မၼ်းတေၶိုၼ်းမႃးယဝ်ႉ။ ၸႃႉၵႂႃႇ ၶဝ်ၸဝ်ႈသွၼ်ၼႆႉ ၸိူင်ႉၼႆ ၸႃႉၵႂႃႇယဝ်ႉ။ မႃႇတရႃႉ မႃႇတႃႇၼၼ်ႉ ၸင်ႇမိူဝ်းၵႂႃႇတၢင်းႁိူၼ်းၼႃႇ။ ပေႃးမိူဝ်းၵႂႃႇတၢင်းႁိူၼ်းၼႆ ၵႂႃႇမိူဝ်းႁုင်ၶဝ်ႈသွမ်းမၼ်း မိူဝ်းၵၢင်ၼႂ်ၼၼ်ႉ ႁုင်ၶဝ်ႈသွမ်းမၼ်း ပေႃးၼႆ ပေႃးၼမ်ႉမေႃႈၶဝ်ႈမၼ်းၼၼ်ႉ ပူႇၽူတ်ႉမႃးၼႆ မဵတ်ႉၶဝ်ႈဢၼ်မၢၵ်ႇလီၼၼ်ႉ ၽူးၶိုၼ်ႈၸူမ်လူင်း ၽူးၶိုၼ်ႈၸူမ်လူင်းၼၼ်ႉ တူၺ်းၽုတ်း ၶိုၼ်ႈမႃးယဝ်ႉ ၸူမ်လူင်းၵႂႃႇ ၶိုၼ်ႈမႃးယဝ်ႉ ၸူမ်လူင်းၵႂႃႇ ၵမ်ႈၽွင်ႈၵေႃႈ တူင်ႉမႃးယဝ်ႉ ၼိုင်မႃးယဝ်ႉ ၸူမ်လူင်းၵႂႃႇယဝ်ႉ ၵိုတ်းယူႇယဝ်ႉ။ တႃမၼ်းၼႆႉ ပၵ်းၵႂႃႇၵႃႈတီႈ ႁၼ်မဵတ်ႉၶဝ်ႈ ၽူးၶိုၼ်ႈၽူးလူင်းၼၼ်ႉမၼ်းၼႆႉ ၵမ်းဢွၼ်ႇၼိုင်ႈၵွႆးၼႆႉ တြႃးၼႆႉ လႆႈမႃးၵၼ်ဢၼ်ၼႆႉၵမ်းလဵဝ်။ ဢၼ်ဝႃႈ မၵ်ႉၽူဝ်ႇဢၼ်ဝႃႈၼၼ်ႉ တူၵ်းထိုင်မႃးၵၼ်ဢၼ်ၼႆႉ ၼၢင်းၼၢႆးထဝ်ႈ မႃႇတရႃႉ မႃႇတႃႇၼၼ်ႉ လႆႈပဵၼ်သေႃးတႃႇပၼ်ႇ ပုၵ်ႉၵူဝ်ႇဝႃႈ ၵႃႈတီႈၼႂ်းမေႃႈၶဝ်ႈမၼ်းၼၼ်ႉ တြႃးသြႃႇၵူဝ်မႃးတူၺ်း ၵၼ်ၼႆႉ သွၵ်ႈႁႃတြႃးၶိုၼ်းမႃးၼႂ်းတူဝ်ၸဝ်ႈၵဝ်ႇဢၼ်ဝႃႈ ႁႃတြႃးၼႆႉ ၶိုၼ်းမႃးၼႂ်းတူဝ်ၸဝ်ႈၵဝ်ႇၵူၺ်း။ လိူဝ်ၼၼ်ႉ တၵ်ႉၵႃႈမႃးဢွၼ်ၵႂႃႇ ၵျူဝ်းၸႃးဢႃးထုၵ်ႈ ႁဝ်းသႄႇတပႄးဢွၼ် ၵျူဝ်းၸႃးဢႃးထုၵ်ႈမႃးၼႆယဝ်ႉ။ တေႃႈႁဝ်းၵၢမ်ႇလီမုၼ်မႃး ၵၢမ်ႇၶႃႈမုၼ်ႁႅင်းလီတႄႉ ပေႃးၸွမ်းတူၺ်းၼင်ႇသၽေႃးဢၼ်ၼႆႉၼႆယဝ်ႉ။ ႁဝ်းၵေႃႈတူၺ်းတူဝ် တူၺ်းမႅၼ်ႈၼင်ႇဢၼ်ၽြႃးပဵၼ်ၸဝ်ႈဝႃႈၼၼ်ႉယဝ်ႉ။ တူၺ်းတွင်း တူၺ်းတွင်း ဢၼ်ဝႃႈၼၼ်ႉၼႃႇ သုမၢတ်ႈၼႆႉ မၢၼ်ႈၶဝ်ႁွင်ႉသုမၢတ်ႈ ႁဝ်းဝႃႈတူၺ်းတွင်း တူၺ်းၵႂႃႇ တူၺ်းၵႂႃႇ မႃႇတရႃႉ မႃႇတႃႇၼၼ်ႉ တူၵ်းပဵၼ်ဢၼႃႇၵၢမ်ႇယဝ်ႉဢႃႈ။ ပေႃးတူၵ်းပဵၼ်ဢၼႃႇၵၢမ်ႇလႄႈ တင်းဢၽိၺ်ႇႁေယဝ်ႉၵၼ်ၼႆႉ ဢၽိၺ်ႇၸင်ႇတူၺ်းၵႂႃႇ ၸဝ်ႈရႁၢၼ်းၶဝ်ၸဝ်ႈ ၸဝ်ႈရႁၢၼ်းၶဝ်ၸဝ်ႈၼႆႉ ၶဝ်ၸဝ်ႈလႆႈတြႃးႁိုဝ်ၼေႃႈၼႆ ၸဝ်ႈလႂ်ပႃးလႂ် တိုၵ်ႉပဵၼ်ပုထုၸၼ်ႇယူႇ ၸဝ်ႈလႂ်ပႃးလႂ် တိုၵ်ႉပဵၼ်ပုထုၸၼ်ႇယူႇ ၶဝ်ၸဝ်ႈမီးၸႂ်မုင်ႈမွင်း ဢေႃႈ ၸဝ်ႈပႃးၼၼ်ႉ မုင်ႈမွင်းၶႂ်ႈၵိၼ်ဢၼ်သူမ်ႈသူမ်ႈ ၼႅတ်ႈႁဵတ်းဢၼ်သူမ်ႈသေၼၼ်ႉ ၵႂႃႇမိူဝ်းၵၢပ်ႈလူႇလွင်းတီႈမၼ်းၸဝ်ႈ။ ပေႃးလႆႈသုင်းသူမ်ႈၼၼ်ႉ ဢႃႇသႃႇပီႇၵႂႃႇ၊ ပေႃးဢႃႇသႃႇပီႇၵႂႃႇၼႆ တြႃးလႆႈတူၵ်းပဵၼ်ရႁၼ်းတႃႇၵႂႃႇသေ ၸဝ်ႈပႃးၼၼ်ႉ မုင်ႈမွင်းဢၼ်ၼႆႉ ၶႂ်ႈၵိၼ်ဢၼ်ၸဵမ်း သမ်ႉႁႃဢၼ်ၸဵမ်းၵႂႃႇၵႃႈ မႃႇတရႃႉ မႃႇတႃႇၼၼ်ႉ ၶိတ်ႉၼၼ်ႉ ပႃႇတိတိ ၸဝ်ႈပႃးၼႆႉ မၼ်းၶႂ်ႈလႆႈဢၼ်ႁမ်ႉဢုၼ်ႇဢုၼ်ႇ ဢဝ်ၽႃႈဝႆႉ ၸင်ႇၵႂႃႇလူႇသေ မၼ်းလႆႈ မၼ်းဝႆႉ ၽႃႈဝႆႉၼၼ်ႉ ဢုၼ်ႇဢုၼ်ႇၼၼ်ႉႁေ လႆႈတြႃးၵႂႃႇသေ ၸဝ်ႈပႃးၼႆႉ တီႈၼင်ႈမၼ်းလီ သမ်ႉႁႃတီႈၼင်ႈၵႂႃႇပၼ်သေ တႃႇၵႂႃႇၸဵမ်တၢင်းၵိၼ်တၢင်းယမ်ႉ ၵူႈသမ်ႇၵူႈပိူင် လုမ်းလႃး ရႁၢၼ်းၶဝ်ၸဝ်ႈ တင်း 60 ၼၼ်ႉ တူၵ်းပဵၼ်ရႁၢၼ်းတႃႇပဵၼ်သိင်ႇသေ ၼၼ်ႉၵေႃႈ မိူဝ်ႈၼၼ်ႉၵေႃႈ ၵႂႃႇၵျၢင်ႉဢၵမ်ႇဢဝ်ၽႂ်မၼ်း ၸိူင်ႉၼၼ်ယဝ်ႉၼႆ။ မႃႇတရႃႉ မႃႇတႃႇၼၼ်ႉ မႃႇတရႃႉ မႃႇတႃႇၼၼ်ႉ လႆႈဢွၼ်တၢင်း၊ တြႃးၼၼ်ႉ လႆႈဢွၼ်တၢင်းၵွၼ်ႇ။